ၶိူဝ်သူမ်ႈမႃး ၶူဝ်ႈ ဢလူဝ်း ၶူဝ်ႈၼႂ်းၼမ်ႉမၼ်းမႆႈၶႃႈၼႃႇ မၢၵ်ႇၶိူဝ်သူမ်ႈလိပ်းၶႃႈၼႃႇ။ ဢလူဝ်း ၶူဝ်ႈတႄႉၼၼ်ႉၼႃႇ မၼ်းၶူဝ်ႈတႄႉၶႃႈၼႃႇ။ ၶူဝ်ႈယဝ်ႉၶႃႈဝႃႈၼႃႇ ၵမ်းၼႆႉ ဢဝ်မႃးသႂ်ႇၼႂ်းမေႃႈထႅင်ႈ ဢဝ်ၼမ်ႉၵႃႈမႃးသႂ်ႇ ႁူမ်ႇၽၢင်ဝႆႉၶႃႈၼႃႇ။ တင်ႈၾႆးဝႆႉၸွမ်း ႁႂ်ႈမၼ်းလိူတ်ႇ။ ၶူဝ်ႈယဝ်ႉၵေႃႈ မႃးတူမ်ႈထႅင်ႈၵမ်းၶႃႈၼႃႇ။ တူမ်ႈယဝ်ႉၵေႃႈ မႃးသပ်းလႅဝ်လႅဝ် ၸိူင်ႉၼႆထႅင်ႈၵမ်း။ ဢလူဝ်း ႁိူၺ်း မၼ်းမေႃၼႃႇၼေႃႈ ႁဵတ်းႁႂ်ႈမၼ်းယၢပ်ႇ မၼ်းတေႁႅင်ႈၼႆ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ ဢဝ်မႃးသႂ်ႇတၵႅင်း ၵွင်ဢဝ်ၼမ်ႉမၼ်းထႅင်ႈၵမ်း။ ဢလူဝ်း ႁိူၺ်း ပိူင်တၼ်းၼၼ်ႉ မၼ်းဢမ်ႇတမ်ဢႃႈၼေႃႈ လႅဝ်လီၶႃႈၼႃႇ။ ယဝ်ႉၵေႃႈ ၼိူဝ်ႉမႃးသႂ်ႇၼႂ်းၶူၵ်ႉတမ် ၼိူဝ်ႉၵေႃႈတမ်ၶႃႈၼႃႇ။ ပိူဝ်ႈမၢၵ်ႇၶိူဝ်သူမ်ႈတၼ်းလီတမ် မၼ်းဢမ်ႇတမ် ၼိူဝ်ႉဢမ်ႇမႃးတမ်။ ဢလူဝ်း ႁိူၺ်း လၢႆးမၼ်း ယဝ်ႉၵေႃႈ ဢဝ်ၼိူဝ်ႉ မၼ်းၸင်ႇၶႆၶႃႈၼႃႇ။ ၶူဝ်ႈၵႂႃႇၶူဝ်ႈမႃး မၼ်းတေဢမ်ႇႁူႉၶႃႈၼႃႇ မၼ်းတေဢဝ်ၼမ်ႉမၼ်းၶႃႈယဝ်ႉ။ ယဝ်ႉၵေႃႈ ဢဝ်ပႅင်ႈမႃးသႂ်ႇ။